မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ တူၵ်းယူႇမႅၼ်ႈဝၼ်းထီႉ 12 လိူၼ်ထူၼ်ႈ 9 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းသဝ်ၼႆႉၼေႃႈၶႃႈ၊ ယၢမ်း 8 မူင်း 30 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈ။ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄ ပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပိုၼ်ႉတီႈဢၼ်သိုၵ်းမၢၼ်ႈတင်းသိုၵ်းဝႃႉ ၽိုတ်ႉၶဝ်ႈၸမ် တပ်ႉလႅၼ်လိၼ် လွႆၵေႃႇဝၼ်းၼၼ်ႉ တင်းသၢမ်ၽၢႆႇ တူၵ်းလူင်းထွၼ်ယဝ်ႉ ဝႃႈၼႆ ၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်တီႉၺွပ်း ၵူၼ်းၵႃႉၶၢႆယႃႈမဝ်းၵမ် လႄႈ ၵူၼ်းသူႇသွမ်းၵိၼ်ယႃႈမဝ်းၵမ်။ ႁူဝ်ၶေႃႈၶၢဝ်ႇထီႉသၢမ် ၼႆၼေႃႈၶႃႈ မႃးထတ်းသၢင်တူၺ်း လွင်ႈပၢင်လိူၵ်ႈတင်ႈ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယွတ်ႈတူဝ်လီငၢမ်း။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆၼေႃႈ ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပိုၼ်ႉတီႈဢၼ်သိုၵ်းမၢၼ်ႈတင်းသိုၵ်းဝႃႉ ၽိုတ်ႉၶဝ်ႈတပ်ႉလႅၼ်လိၼ် ၼႃႈလွႆၵေႃႇဝၼ်းၼၼ်ႉ တင်းသၢမ်ၽၢႆႇ တူၵ်းလူင်းထွၼ်ယဝ်ႉ ဝႃႈၼႆ။ ပိုၼ်ႉတီႈတပ်ႉယၢမ်းလႅၼ် ၼႃႈငဝ်ႈငုၼ်း လိၼ်သိုၵ်းမၢႆ 1 ၵဵင်းတုင် လွႆၵေႃႇဝၼ်း RCSS/SSA ဢၼ်သိုၵ်းလူင်ပွင်ၸိုင်ႈမၢၼ်ႈ တင်းသိုၵ်းဝႃႉ UWSA ၽိုတ်ႉၶဝ်ႈမႃးၼၼ်ႉ တင်းသၢမ်ၽၢႆႇ တူၵ်းလူင်းထွႆထွၼ်ၼင်ႇၵၼ်လႄႈ ငဝ်းလၢႆးၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ၼိမ်ယွမ်းလူင်းၵႂႃႇ ဝႃႈၼႆ။ တင်ႈဢဝ်ႁူဝ်လိူၼ်ၵျၢၼ်ႇမႃး သိုၵ်းလူင်ပွင်ၸိုင်ႈမၢၼ်ႈ ဢမ်ႇယွမ်းႁႃတပ်ႉၵွင်၊ သိုၵ်းဝႃႉ UWSA ဢမ်ႇယွမ်းႁႃတပ်ႉၵွင်။ ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး ၵေႃႈ ႁႅၼ်းသိုၵ်းၼပ်ႉႁူဝ်ပၢၵ်ႇ တူဝ်ႈတၼ်း ဢိင်ၼိူဝ်ၶေႃႈၸီႉသင်ႇ ၸွမ်သိုၵ်းလူင်ယွတ်ႈသိုၵ်းဝႃႈ ပေႃး RCSS ဢမ်ႇယူႇ ၽႂ်ၵေႃႈတေဢမ်ႇလႆႈယူႇ ႁႂ်ႈဝႆႉပဵၼ်တီႈလႅၼ်လိၼ်ႁၢမ်းၵူၼ်း ၼႆလႄႈ ယၢမ်းလဵဝ် သၢမ်ၽၢႆႇလႆႈၸႂ်ၵၼ် ႁဵတ်းၸွမ်းလႄႈ ငဝ်းလၢႆးယဝ်ႉယႃႇလီၵၼ်ယဝ်ႉ ဝႃႈၼႆ။ သုမ်ႉယၢမ်းလဵၵ်ႉလဵၵ်ႉဢွၼ်ႇၵူၺ်း ဢၼ်ထုၵ်ႇထွၼ်ဢွၵ်ႇပၼ်ၼၼ်ႉ ၽွင်းၶဵင်ႈၶႅင်ၵၢၼ်သိုၵ်းႁၢဝ်ႈႁႅင်းၼၼ်ႉ ႁူဝ်ပဝ်ႈလူင်ႁဝ်းၶႃႈၵေႃႈ မီးတီႈၼေႇပျီႇတေႃႇ သမ်ႉၸမ်ၶၢဝ်းပၢင်လိူၵ်ႈတင်ႈသေ ႁဝ်းၶႃႈၵေႃႈ ဢမ်ႇၶႂ်ႈသဵင်ၵွင်တႅၵ်ႇ တူၵ်းလူင်းၵၼ်ဝႆႉ ၽႂ်ၵေႃႈတေဢမ်ႇလႆႈယူႇၼႆလႄႈ ငဝ်းလၢႆးယဵၼ်ၵၼ်ဝႆႉယူႇ ဢမ်ႇလၢၵ်ႇလၢႆးသင်ယဝ်ႉၶႃႈ။ ၽူႈမီးၸၼ်ႉယူႇၼႃႈသိုၵ်းၸဝ်ႈၼိုင်ႈ လၢတ်ႈၼႄၼင်ႇၼႆ။ ႁဝ်းတင်းၶူဝ်းလၢႆးၼႆႉ လီၵၼ် ဢမ်ႇသုၵ်ႉသၵ်ႉသင်။ မိူဝ်ႈလိူၼ်ပူၼ်ႉမႃးသင် ၸုမ်းၵူၼ်းႁဝ်း ၵႂႃႇဢုပ်ႇတင်းလုမ်း RCSS တႃႈၶီႈလဵၵ်းယူႇ။ ႁဝ်းတင်းၶူဝ်းလၢႆးၼႆႉ လီၵၼ်ယဝ်ႉ ၽူႈမီးၸၼ်ႉၼႂ်းဝႃႉ ၼႃႈလိၼ်သိုၵ်း 171 ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ၵဵဝ်ႇၵပ်းလွင်ႈၸိူဝ်းၼႆႉ ငဝ်ႈငုၼ်းဝႃႉပၢင်သၢင်း သူင်ႇၸၢႆးသၢင်ႇၸုမ်ႈ ႁွင်ႉၶုၼ်ၸုမ်ႈ ဢၼ်ဝႃႈၼၼ်ႉ ဢုပ်ႇဢူဝ်းတင်း ၸဝ်ႈလွၼ်ႉသၢင်ၼႆႉၼေႃႈ ၽူႈၼင်ႈလုမ်း RCSS တႃႈၶီႈလဵၵ်းသေ ႁူမ်ႈၵႄႈလိတ်ႈပၼ်ႁႃ ဢၼ်သိုၵ်းလူင်ပွင်ၸိုင်ႈမၢၼ်ႈ ႁႅၼ်းသိုၵ်း မုင်ႈၸူးလွႆၵေႃႇဝၼ်းလႄႈ ပၼ်ႁႃသွင်တပ်ႉ ႁႂ်ႈထွႆထွၼ် ပၵ်းယူႇၵႂႃႇ ၸိူဝ်းၼၼ်ႉ လႆႈႁူႉၸွမ်းၼင်ႇၼႆ။ ၵဵဝ်ႇၵပ်းသိုၵ်းမၢၼ်ႈ သိုၵ်းဝႃႉ တင်းသိုၵ်း RCSS လႆႈၸႂ်ၵၼ် ထွၼ်ဢွၵ်ႇပိုၼ်ႉတီႈ ဢၼ်ထုၵ်ႇၼႄၵၼ်ပူၼ်ႉပႅၼ်ၼၼ်ႉသေ ၸဝ်ႈသိုၵ်းဢုမ်ႈၶိူဝ်း ၽူႈၶၢၼ်ပၢၵ်ႇ RCSS/SSA လၢတ်ႈဝႃႈ ယၢမ်းလဵဝ် လွင်ႈသိုၵ်းႁဝ်းၶႃႈ ထွႆတပ်ႉပၼ်ၼႆႉ ႁဝ်းၶႃႈဢမ်ႇလႆႈႁပ်ႉႁူႉၶေႃႈမုၼ်းပဵၼ်တၢင်းၵၢၼ် တၢင်ႇမႃးၶႃႈ ဝႃႈၼႆ။ ၵူၼ်းပၢႆႈၽေးသိုၵ်း ယူႇတီႈပၢင်သဝ်းလွႆလမ် ၵေႃႉၼိုင်ႈလၢတ်ႈဝႃႈ သိုၵ်းႁဝ်းၶႃႈ ဢမ်ႇပၵ်းဝႆႉၽၢႆႇဢွၵ်ႇၼမ်ႉပၢင်ၵႂၢႆးယဝ်ႉၶႃႈ။ ႁဝ်းၶႃႈၵေႃႈ ပီၼႆႉတႄႉ ဢမ်ႇၸၢင်ႈၵႂႃႇၽုၵ်ႇသွမ်ႈ ယဝ်ႉၶႃႈ။ တီႈလိၼ် ၽၢႆႇဢွၵ်ႇၼမ်ႉပၢင်ၵႂၢႆး ၽၢႆႇတူၵ်းၼမ်ႉပၢင်ၵႂၢႆး ပဵၼ်တီႈႁဝ်းၶႃႈ ၽုၵ်ႇသမ်ႉ ႁႃၵိၼ်မႃးၵူႈပီဢေႃႈ။ တေႃႈလဵဝ်တႄႉ ဢမ်ႇၵႂႃႇလႆႈယဝ်ႉ ဝႃႈၼႆ။ တပ်ႉလႅၼ်ၼႃႈလွႆလမ် တီႈႁိမ်း ဝူင်ႈပၢင်ၵႂၢႆးၼၼ်ႉ ပဵၼ်သုမ်ႉဢွၼ်ႇ ၶႅၼ်ႈၼႃႈလိၼ် တီႈၼိုင်ႈ မိူၼ်ပဵၼ်တီႈလႅၼ်ႁူဝ်ႉ ၶႅၼ်ႈပၼ်ႁႂ်ႈ ပဵၼ်ဢွင်ႈတီႈၵူၼ်းပၢႆႈၽေးသိုၵ်း ၽုၵ်ႇသွမ်ႈႁႃၵိၼ်လဵင်ႉတွင်ႉမႃးၼႆယဝ်ႉ။ သိုၵ်းလူင်ပွင်ၸိုင်ႈမၢၼ်ႈ ဢၼ်တူင်ႉၼိုင် ႁွၼ်ႉထဝ်ႈသွၵ်ႉတဝ် ယူႇတၢင်းပွတ်းတွၼ်ႈလွႆၵေႃႇဝၼ်းၼၼ်ႉသမ်ႉ ပဵၼ်တပ်ႉ ၶလယ 212၊ ၶမယ 334၊ ၶမယ 571၊ ၶလယ 49၊ ၶမယ 527 လႄႈ ၶမယ 519 ၸိူဝ်းၼႆႉ။ ယၢမ်းလဵဝ် သိုၵ်းၸိူဝ်းၼႆႉၵေႃႈ ထွၼ်ဢွၵ်ႇၵႂႃႇ ၽွင်းၵိုတ်းၽွင်ႈၵူၺ်းယဝ်ႉ။ ၸိူဝ်းၵိုတ်းတိုၵ်းတူင်ႉၼိုင် ႁွၼ်ႉထဝ်ႈမႃး ၼႂ်းဝူင်ႈဝၢင်ႈ ၸႄႈဝဵင်းတႃႈၶီႈလဵၵ်း တင်းၸႄႈဝဵင်းမိူင်းသၢတ်ႇ ႁိမ်းလႅၼ်လိၼ်ထႆး တေႃႇၼင်ႇ ၼႃႈတၢင်းၸႄႈတွၼ်ႈၵဵင်းႁၢႆး မိူင်းထႆး။ တပ်ႉဝႃႉ UWSA တႄႉ ပဵၼ်ၸုမ်း 775 ၽူႈၵွၼ်း ပဵၼ်ယၢင်ၵျေႃႇၵျၢင်းၼႆၼေႃႈ။ ငဝ်ႈငုၼ်းၼႃႈလိၼ် သိုၵ်း 171 ဢၼ် ပူၺ်ႇသႅဝ်ႇ ယိင်ႈဢွၼ်ႁူဝ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃၼႆႉၼေႃႈ ၼႃႈလိၼ်တီႈ ၼႃႈတပ်ႉငဝ်ႈၸိုင်ႈလွႆၵေႃႇဝၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈထွၼ်ဢွၵ်ႇပၼ်ယဝ်ႉၼႆႉၼေႃႈ တင်းသၢမ်ၽၢႆႇၼႆႉၼေႃႈ။ ၵေႃႈမိူၼ်ၼင်ႇ ၸွမ်သိုၵ်းလူင် ၸႂ်ယွတ်ႈသိုၵ်း လႆႈလၢတ်ႈဝႆႉဝႃႈ သင် RCSS ဢမ်ႇယူႇၼႆႉၼေႃႈ ၽႂ်တေဢမ်ႇလႆႈယူႇၼႆႉၼေႃႈ။ ၵေႃႈဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ၵႂႃႇၸိူင်ႉၼၼ်ယဝ်ႉၼႆႉၼေႃႈ။ ၵူၺ်းၵႃႈ ၵူၼ်းဢၼ်တေလႆႈထူပ်းတၢင်းယၢပ်ႇၽိုတ်ႇတႄႉၵေႃႈ တေပဵၼ်ပီႈၼွင်ႉၵူၼ်းပၢႆႈၽေးၼႆႉ တီႈယူႇဝႆႉၸွမ်းလႅၼ်လိၼ်လွႆၵေႃႇဝၼ်း ၼႂ်းပိုၼ်ႉတီႈၼၼ်ႉၼႆႉၼေႃႈ။ ပီၼႆႉတႄႉၵေႃႈ တေဢမ်ႇၸၢင်ႈၵႂႃႇၽုၵ်ႇသွမ်ႈ ႁဵတ်းႁႆႈႁဵတ်းသူၼ်ယဝ်ႉၼႆႉၼေႃႈ။ ၵွပ်ႈဝႃႈ တပ်ႉသိုၵ်း RCSS လႆႈထွၼ် ၼႂ်းပိုၼ်ႉတီႈၼၼ်ႉၵႂႃႇၼႆႉၼေႃႈ။ ၵွပ်ႈၼၼ် ၵူၼ်းပၢႆႈၽေးၼႆႉၵေႃႈ ဢမ်ႇၸၢင်ႈၽုၵ်ႇၵိၼ်ၽင်ၵိၼ်ယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈဢၼ်တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ လႆႈထွႆထွၼ် တပ်ႉဢၼ်ယူႇဝႆႉတၢင်းၼႃႈငဝ်ႈငုၼ်း ငဝ်ႈၸိုင်ႈၼႆႉၼေႃႈ လွႆၵေႃႇဝၼ်းၼၼ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လႆႈဝႃႈပဵၼ်တပ်ႉၼႃႈၼႆႉ တီႈဢၼ်ထွႆထွၼ်ဢွၵ်ႇပၼ်ၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈတၢင်းတေပဵၼ်မႃးထႅင်ႈၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈမိူၼ်ၵၼ်ႁႃႉ။ ၵွပ်ႈၼၼ် တွင်ႈသိုပ်ႇပႂ်ႉတူၺ်းၶၢဝ်ႇတူၺ်းငၢဝ်းၵၼ်ၵႂႃႇထႅင်ႈၼႆႉၼေႃႈ ဝႃႈဝၼ်းမိူဝ်းၼႃႈမႃး သိုၵ်းမၢၼ်ႈၶဝ်လႄႈ သိုၵ်းဝႃႉ တေၶိုင်လၢႆးလႂ်မႃးထႅင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထွမ်ႇတူၺ်းၶၢဝ်ႇတူၺ်းငၢဝ်းၵၼ်ၼႆႉၼေႃႈ ဝႃႈလွင်ႈတၢင်း တေပဵၼ်မႃးၸိူင်ႉႁိုဝ်ထႅင်ႈ ဝၼ်းၼႃႈႁဝ်းၶႃႈၼႆႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈႁႃႉ ပီႈၼွင်ႉတႆးၽႅၼ်ႇလိၼ်လႅဝ်ၶႃႈ။ ဢေႃႈၶႃႈ သိုပ်ႇၼႆႉမႃးတူၺ်း ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်တီႉၺွပ်းၵူၼ်းၵႃႉၶၢႆယႃႈမဝ်းၵမ် လႄႈ ၵူၼ်းသူႇသမ်ႉၵိၼ်ယႃႈမဝ်းၵမ်။ ၸွမ်းၼင်ႇ ပေႃႇလသီႇမုၵ်ႉၸုမ်း ၶွင်ႇသီႇဢဝ်ႁိူၼ်းၸိုင်ႈတႆး RCSS မီးၼၼ်ႉသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႄႈ လႆႈၶဝ်ႈၵူတ်ႇထတ်း တီႉၺွပ်းၵူၼ်းၵႃႉၶၢႆယႃႈမဝ်းၵမ် လႄႈ ၵူၼ်းသူႇသမ်ႉၵိၼ်ယႃႈမဝ်းၵမ် ၼႂ်းၸႄႈဝဵင်းလၢင်းၶိူဝ်း ၸႄႈတွၼ်ႈလၢင်းၶိူဝ်း မိူင်းတႆးပွတ်းၸၢၼ်း ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 9 2020 ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးတီႈ တပ်ႉသိုၵ်းၸိုင်ႈတႆး RCSS ဝႃႈမီးၵူၼ်းၵႃႉၶၢႆ သူႇသမ်ႉၵိၼ်ယႃႈမဝ်းၵမ် ၸွမ်းသူၼ်ႁႆႈၼႃး ႁိမ်းဝၢၼ်ႈဢွၼ်ႇ ဢိူင်ႇဝၢၼ်ႈတႃႇ ၼႂ်းၸႄႈဝဵင်းလၢင်းၶိူဝ်း ၸႄႈတွၼ်ႈလၢင်းၶိူဝ်းၼႆလႄႈ ယူႇတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်ပၵ်းသဝ်းဝႆႉၼႂ်းၸႄႈတွၼ်ႈလၢင်းၶိူဝ်း ၵေႃႈလႆႈၶဝ်ႈၵႂႃႇၵူတ်ႇထတ်း ၼႂ်းပိုၼ်ႉတီႈၼၼ်ႉသေ တီႉၺွပ်းလႆႈၵူၼ်းၵႃႉၶၢႆယႃႈမဝ်းၵမ်ၼိုင်ႈၵေႃႉ လႄႈ ၵူၼ်းသူႇသမ်ႉၵိၼ်ယႃႈမဝ်းၵမ်ထႅင်ႈႁူၵ်းၵေႃႉ ႁူမ်ႈၵၼ်တင်းမူတ်း သိမ်းလႆႈပႃးယႃႈမႃႉ မိၵ်ႉ WY 218 မဵတ်ႉ ဢိၵ်ႇၶိူင်ႈသူႇသမ်ႉၵိၼ်ယႃႈမဝ်းၵမ် တင်းၼမ်ၼႆယဝ်ႉ။ ၸွမ်းၼင်ႇ RCSS/SSA ၵူတ်ႇထတ်းယဝ်ႉ လႆႈႁူႉဝႃႈ ၵူၼ်းၵႃႉၶၢႆယႃႈမဝ်းၵမ် ၸိုဝ်ႈႁွင်ႉလုင်းၵုင်ႇၼႃႉ ပဵၼ်ၵူၼ်းၸႃႇတိဝၢၼ်ႈလူင် ပွၵ်ႉတူၵ်း ဝဵင်းလၢင်းၶိူဝ်းသေ ဢဝ်ယႃႈမဝ်းၵမ် ၵႂႃႇၵႃႉၶၢႆ ၸွမ်းသူၼ်ႁႆႈၼႃး ႁိမ်းဝၢၼ်ႈၼမ်ႉဢုၼ်ႇ ဢိူင်ႇဝၢၼ်ႈတႃႇ လႄႈ ၵူၼ်းသူႇသမ်ႉၵိၼ်ယႃႈမဝ်းၵမ် ထႅင်ႈႁူၵ်းၵေႃႉၼၼ်ႉၵေႃႈ ပဵၼ်ၵူၼ်းၸႃႇတိၼႂ်းၸႄႈဝဵင်းလၢင်းၶိူဝ်း။ မိူၼ်ၵၼ် ဝႃႈၼႆ။ ၵူၼ်းၵႃႉၶၢႆယႃႈမဝ်းၵမ် လႄႈ ၵူၼ်းသူႇသမ်းၵိၼ်ယႃႈမဝ်းၵမ် ဢၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS တီႉၺွပ်းလႆႈၼႆႉ ၸွမ်းၼင်ႇ ပေႃႇလသီႇမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးၼၼ်ႉၼႃႇ တေတိုတ်ႉပၼ်ယႃႈမဝ်းၵမ် လႄႈ ယူတ်းယႃပၼ် မူၼ်ႉမႄးတူဝ်ၸႂ် ဢၵျၢင်ႉတၢင်းယၢမ်ႈ ၸိူဝ်းၶဝ်ၵႂႃႇ ၼႆယဝ်ႉ။ သင်ဝႃႈ ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ယူႇသၢင်ႈၵိၼ်သဝ်း ၸွမ်းၼင်ႇ ဝၢၼ်ႈၼွၵ်ႈၼႃးပၢင်ႇၵေႃႈလီ ၼႂ်းၼႃႈတီႈၶွင်တပ်ႉသိုၵ်းၸိုင်ႈတႆး RCSS ၵုမ်းၵမ်ဝႆႉၼၼ်ႉၼႃႇ ၶႂ်ႈလႆႈတၢင်းၸွႆႈထႅမ် သေလွင်ႈလွင်ႈ ဢမ်ႇၼၼ်ၼႃႇ ၶႂ်ႈႁူမ်ႈမိုဝ်းၽဵဝ်ႈမွတ်ႇယႃႈမဝ်းၵမ်ၼႆၸိုင် ၵပ်းသိုပ်ႇလႆႈတီႈ ၽူႈမီးပုၼ်ႈၽွၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၼႂ်းပိုၼ်ႉတီႈၽႂ်မၼ်းလႆႈယူႇ ဢိင်ၼိူဝ်ငဝ်းလၢႆး ၼႂ်းပိုၼ်ႉတီႈၼၼ်ႉသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS သေ ယွၼ်ႉၽေးလူင်ယႃႈမဝ်းၵမ် လႄႈ ၽေးလၢမ်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈမႃးၵေႃႈ ပီယၢဝ်းၶၢဝ်းၵေႃႈႁိုင် ၵူၼ်းမိူင်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈလဵၵ်ႉယႂ်ႇၼုမ်ႇထဝ်ႈယိင်းၸၢႆး 370,000 ၵေႃႈလႆႈႁပ်ႉၽွၼ်းႁၢႆႉၸႃႉယႃႈမဝ်းၵမ်တင်းၼမ်လႄႈ ယူႇတီႈၽူႈမီးပုၼ်ႈၽွၼ်း RCSS တိုၵ်းသူၼ်းထိုင် ပေႃႈမႄႈၵူၼ်းမိူင်း ဝႃႈယႃႇပေၵဵဝ်ႇၶွင်ႈယႃႈမဝ်းၵမ်လႃးလႃး ႁႂ်ႈဢဝ်ၽေးယႃႈမဝ်းၵမ်မႃးလၢတ်ႈၼႄလုၵ်ႈလၢၼ်ၽႂ်မၼ်းၼႆယဝ်ႉ ဝႃႈၼႆဢေႃႈၶႃႈ။ ၼႆႉၵေႃႈ ဢိင်ဢွၵ်ႇမႃးတီႈၶၢဝ်ႇၶွင်ဝႅပ်ႉသၢႆႉတႆးလၢဝ်းလၢဝ်း တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ လွင်ႈၽေးၶဵၼ်လူင်ယႃႈမဝ်းၵမ်ၼႆႉၼေႃႈ ၼႆႉၵေႃႈ တေလႆႈဝႃႈ ပဵၼ်လွင်ႈယႂ်ႇတႄႉတႄႉၶႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ လႄႈ ၵူႈမိူင်းမိူင်းၼႆႉ ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ။ သင်ဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ တင်းၼမ်တင်းလၢႆ ဢွၼ်ၵၼ်မႃးတိတ်းၸပ်းယႃႈမဝ်းၵမ် ပေႃးၼႆၸိုင်ၼႆႉၼေႃႈ ၵေႃႈ ဝၢၼ်ႈမိူင်းၼၼ်ႉၼႆႉၵေႃႈ တေဢမ်ႇၸၢင်ႈၶိုၼ်ႈယႂ်ႇလႆႈၶႃႈ။ ၵေႃႈဝႃႈ ယႃႈမဝ်းၵမ်ၼႆႉ ၽွၼ်းၸႃႉမၼ်းမီးၼမ်တႄႉတႄႉၼႆႉၼေႃႈ၊ ၽွၼ်းလီတႄႉၵေႃႈ ဢမ်ႇမီးၼႆႉၼေႃႈ။ ပေႃးၵိၼ်ယဝ်ႉၵေႃႈ ၸၢင်ႈတေပဵၼ်ယွင်ႈပဵၼ်ဝႃႈၵႂႃႇလႆႈၶႃႈ။ ၶႃႈလုၵ်ႈ ၶႃႈမေး ၶႃႈပေႃႈ ၶႃႈမႄႈ ၶႃႈပီႈ ၶႃႈၼွင်ႉ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ၵူၼ်းတႆးႁဝ်းၶႃႈ ႁွင်ႉဝႃႈ ယႃႈမဝ်းၵမ် ယႃႈမႃႉၼႆႉၼေႃႈ။ ၵူၼ်းထႆးပိူၼ်ႈသမ်ႉႁွင်ႉဝႃႈ ယႃႈပႃႉၼႆႉၼေႃႈ။ ပေႃးၵိၼ်ယဝ်ႉၵေႃႈ ပဵၼ်ယွင်ႈပဵၼ်ဝႃႈၼႆႉၼေႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ ၵေႃႉလႂ်ၽႂ်သေဢမ်ႇဝႃႈၼႆႉၼေႃႈ ယႃႇပေၶႂ်ႈၵႂႃႇၵဵဝ်ႇၶွင်ႈမၼ်းၼႆႉၼေႃႈ။ ႁဝ်းၶႃႈ ယူႇၵႆမၼ်းဝႆႉ တေလီတီႈသုတ်းၼႆႉၼေႃႈ။ ဢေႃႈၶႃႈ ၵေႃႈ ၽေးၶဵၼ်လူင်ယႃႈမဝ်းၵမ်ၼႆႉၵေႃႈ တေလႆႈႁၼ်ဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တိုၵ်ႉၽေးလၢမ်းႁၢဝ်ႈႁႅင်းဝႆႉယူႇၼႆႉၼေႃႈ။ ၵေႃႈဝႃႈ ႁဝ်းၶႃႈဢမ်ႇမီးလွင်ႈ ၽဵဝ်ႈမွတ်ႇမၼ်းတႄႉတႄႉဝႃႈဝႃႈၼႆႉၼေႃႈ။ ဢၼ်ပဵၼ်ၽဵဝ်ႈမွတ်ႇလႆႈၵေႃႈ ပဵၼ်ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၸိူင်ႉၼႆၵူၺ်းၼႆႉၼေႃႈ။ ပဵၼ်ၼႂ်းၼႃႈတီႈၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ။ ဢၼ်ၼႆႉၵေႃႈ မီးပေႃႇလသီႇ တႅၵ်ႇလႅင်းသတ်းၸဵၼ်ၶႃႈ။ ၵေႃႈ တေၽဵဝ်ႈမွတ်ႇယႃႈမဝ်းၵမ်ၼႆႉၼေႃႈ။ ဢမ်ႇဝႃႈတေပဵၼ်ၵူၼ်းၵႃႉ ယဝ်ႉၵေႃႈ ဢမ်ႇဝႃႈတေပဵၼ် ၵူၼ်းသူႇသမ်းၵိၼ်ယႃႈမဝ်းၵမ်ၼႆႉၼေႃႈ။ ဢၼ်ၼႆႉၵေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ၵေႃႈ လႆႈၽဵဝ်ႈမွတ်ႇလႄႈ ပၼ်တၢင်းႁူႉတၢင်းႁၼ်မႃးယူႇတႃႇသေႇၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီၶႃႈ။ သင်ဝႃႈႁဝ်းၶႃႈ ဢမ်ႇၽဵဝ်ႈမွတ်ႇမၼ်း ဢမ်ႇပၼ်တၢင်းႁူႉ ပေႃႈမႄႈၵူၼ်းမိူင်းၼႆႉၼေႃႈ။ ဢၼ်ၼႆႉၵေႃႈ ယႃႈမဝ်းၵမ်ၼႆႉၵေႃႈ ၼိုင်ႈၶႅၼ်း တေၽေးလၢမ်းမႃးၼမ်တိၵ်းတိၵ်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ဢၼ်ၼႆႉၶႃႈ တေဝႃႈပဵၼ်လွင်ႈယႂ်ႇ ပဵၼ်ၽေးၶဵၼ်လူင် ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႈဝႃႈလႆႈၶႃႈ။ သင်ဝႃႈၶႃႈ ပေႃႈမႄႈၵူၼ်းမိူင်းၼႆႉၼေႃႈ ဢမ်ႇၽွမ်ႉႁူမ်ႈၵၼ်လႄႈ ဢမ်ႇၶဝ်ႈၸႂ်ၵၼ်ၼႆႉၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈၸွႆႈၵၼ်ၶႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ။ ၼႆႉၵေႃႈ ႁဝ်းၶႃႈ ပဵၼ်ပေႃႈမႄႈၵူၼ်းမိူင်းၼႆႉၵေႃႈ ၸွႆႈထႅမ်တပ်ႉသိုၵ်းလႆႈၶႃႈ မိူၼ်ၵၼ်ၶႃႈ။ မိူၼ်ၼင်ႇႁဝ်းၶႃႈႁၼ် ၵူၼ်းၵႃႉၶၢႆယႃႈမဝ်းၵမ် ၵူၼ်းသူႇသမ်းၵိၼ်ယႃႈမဝ်းၵမ် ၸႃႉၵႂႃႇၸိူဝ်းၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈပွင်ႇၶၢဝ်ႇပွင်ႇငၢဝ်းပၼ် တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ႁႂ်ႈပေႃးၽဵဝ်ႈမွတ်ႇၵႂႃႇၼႆႉၼေႃႈ။ ၵူၼ်းဢၼ်ၵႃႉၶၢႆယႃႈမဝ်းၵမ်ၼႆႉၼေႃႈ မိူၼ်ၼင်ႇၵူၼ်းၵိၼ်ယႃႈမဝ်းၵမ်ၼႆႉၵေႃႈ လူဝ်ႇလႆႈမႄးတူဝ်မႄးၸႂ်ၼႆႉၼေႃႈ ႁႂ်ႈပေႃးပဵၼ်ၵူၼ်းလီမႃး မိူၼ်ၼင်ႇႁဝ်းၶႃႈ ယၢမ်ႈပဵၼ်မႃးၼၼ်ႉၼႆႉၼေႃႈ။ သင်ဝႃႈၶႃႈ တိတ်းၸပ်းယႃႈမဝ်းၵမ်ၵႂႃႇၼႆၵေႃႈ တေႁႂ်ႈႁဝ်းၶႃႈ ပဵၼ်ၵူၼ်းယွင်ႈၵူၼ်းဝႃႈၵႂႃႇၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈႁဝ်းၶႃႈ ဢမ်ႇၵိုတ်းလိုဝ်ႈမၼ်းသေ တိုၵ်ႉၵိၼ်ယူႇတိၵ်းတိၵ်းၼႆႉၼေႃႈ။ ၵွပ်ႈၼၼ် တေလႆႈႁၼ်ဝႃႈ ၽွၼ်းၸႃႉမၼ်းလၢႆလၢႆၼႆႉၼေႃႈ ယႃႈမဝ်းၵမ်ၼႆႉၼႆႉၼေႃႈ ၽွၼ်းလီတႄႉၵေႃႈ ဢမ်ႇမီးၶႃႈ။ ဢေႃႈၶႃႈ ဢေႃႈၶႃႈ ႁွမ်ၶႃႈ တေမႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသၢမ်ၵၼ်ၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃး ထတ်းသၢင်လႄႈ ထတ်းသၢင်တူၺ်းၼႆႉၼေႃႈ လွင်ႈပၢင်လိူၵ်ႈတင်ႈ 2020 တီႈတေမႃးထိုင်ၼႆႉၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ပႃႇတီႇၵၢၼ်မိူင်း ၵူႈၸၢဝ်းၶိူဝ်းၼႆႉၼေႃႈ ၵေႃႈလႆႈလူင်း ပႃႇတီႇၵၢၼ်မိူင်းၵေႃႈ တင်းၼမ်တင်းလၢႆၼႆႉ လႆႈလူင်းပိုၼ်ႉတီႈ သူၼ်းတုမ်ၵူၼ်းမိူင်းၵၼ်ယဝ်ႉၼႆႉၼေႃႈ။ မၼ်းၵူၼ်းမိူင်း ၵႂၢမ်းထႆးပိူၼ်ႈႁွင်ႉဝႃႈ လူင်းႁႃသဵင်ၼႆႉၼေႃႈ။ ၵွပ်ႈၼၼ် ၶႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႈလႆႈႁူႉၸၵ်းလႄႈ လႆႈႁႂ်ႈတူၺ်း ပေႃႇလသီႇၶွင်ၼႆႉၼေႃႈ ပႃႇတီႇလႂ်ပႃႇတီႇၼၼ်ႉၼႆႉၼေႃႈ ဝႃႈ ပေႃႇလသီႇ ပႃႇတီႇဢၼ်လႂ် မီးပေႃႇလသီႇ တႃႇတေၸွႆႈထႅမ်ပေႃႈမႄႈၵူၼ်းမိူင်း တွၼ်ႈတေႁဵတ်းပၼ်ၽွၼ်းလီပၼ် ပေႃႈမႄႈၵူၼ်းမိူင်းႁဝ်းၶႃႈ တင်းၼမ်ၼႆႉၼေႃႈ။ ၼႆႉႁဝ်းၶႃႈ လူဝ်ႇတူၺ်းၶႃႈ။ ၵွပ်ႈၼၼ် ယဝ်ႉၵေႃႈ လူဝ်ႇတူၺ်းပႃးထႅင်ႈဝႃႈ ဢၼ်လႂ်ပဵၼ်ပႃႇတီႇတႆး ယဝ်ႉၵေႃႈ ဢၼ်လႂ်ပဵၼ်ပႃႇတီႇမၢၼ်ႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ပႃႇတီႇယႂ်ႇယႂ်ႇၵၼ်ၼႆႉၼေႃႈ။ ပႃႇတီႇယႂ်ႇၵေႃႈ တေမီး ပႃႇတီႇတႆးႁဝ်းၶႃႈ မီးဝႆႉသွင်ပႃႇတီႇၼႆႉၼေႃႈ။ ပႃႇတီႇႁူဝ်သိူဝ်ၼႆႉၼေႃႈ တီႈဢၼ်ၸဝ်ႈၶုၼ်ထုၼ်းဢူဝ်း ဢွၼ်ႁူဝ်ဝႆႉၼႆႉၼေႃႈ။ ယဝ်ႉၵေႃႈ ပႃႇတီႇသိူဝ်ၽိူၵ်ႇ တီႈဢၼ် လုင်းၸၢႆးပဝ်ႇ ဢွၼ်ႁူဝ်ဝႆႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉပႃႇတီႇတႆးႁဝ်းၶႃႈၼႆႉၼေႃႈ မီးဝႆႉယူႇသွင်ပႃႇတီႇၼႆႉၼေႃႈ။ ယဝ်ႉၵေႃႈ ပႃႇတီႇမၢၼ်ႈၼႆႉၼေႃႈ ပႃႇတီႇမၢၼ်ႈၼႆႉၵေႃႈ မီးပႃႇတီႇသၢင်ႇသီႈ USDP ၼႆႉၼေႃႈ ၶွင်ပႃႇတီႇတပ်ႉသိုၵ်းမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်တူဝ်တႅၼ်းၶွင်တပ်ႉသိုၵ်းမၢၼ်ႈၶႃႈ။ ႁဝ်းၶႃႈတေလႆႈႁၼ်ဝႃႈ ပဵၼ်သီၶဵဝ်ၼႆႉၼေႃႈ ဢလၢမ်ႇသီၶဵဝ်ၶႃႈ။ ယဝ်ႉၵေႃႈ ပႃႇတီႇၼူၵ်ႉယုင်း ဢၼ်ၼႆႉၵေႃႈ တေပဵၼ်ဝႆႉ ဢလၢမ်ႇသီလႅင်ၼႆႉၼေႃႈ။ ယဝ်ႉၵေႃႈ မီးပႃးတူဝ်ၼူၵ်ႉယုင်းၼႆႉၼေႃႈ။ ၼႆႉၵေႃႈ ပဵၼ်ပႃႇတီႇၼၢင်းယွမ် ဢွင်ႇသၢၼ်းသုၵျီႇၼႆႉၼေႃႈ တီႈဢၼ်ပဵၼ်လုၵ်ႈယိင်းၶွင်ပူဝ်ႇၶျူၵ်ႉဢွင်ႇသၢၼ်းၼႆႉၼေႃႈ တီႈဢၼ်ၵဝ်းဢဝ်မိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇတူၵ်းယူႇဝႆႉတီႈၼႂ်းမိုဝ်း တပ်ႉသိုၵ်းမၢၼ်ႈၶဝ် ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းပၢင်လိူၵ်ႈတင်ႈပီ 2020 ၼႆႉၼႆႉၼေႃႈ ပေႃးထိုင်မႃး လိူၼ်ထူၼ်ႈ 11 ဝၼ်းထီႉ 8 ၼႆႉၼေႃႈ 2020 ၼႆႉၼေႃႈ ၵေႃႈတေမီးပၢင်လိူၵ်ႈတင်ႈၶိုၼ်ႈ ၼႂ်းမိူင်းႁူမ်ႈတုမ် လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ မိူင်းႁူမ်ႈတုမ်ပတ်းပိုၼ်ႉၼႆႉၼေႃႈ။ ၵွပ်ႈၼၼ် ၶႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢွၼ်ၵၼ်ထတ်းထွင်လႄႈ ထတ်းသၢင်တူၺ်းလီလီၼႆႉၼေႃႈ။ ပႃႇတီႇသၢင်ႇသီႈ တီႈဢၼ်ပဵၼ်တူဝ်တႅၼ်းတပ်ႉသိုၵ်းမၢၼ်ႈၼႆႉၼေႃႈ ၶဝ်ႈမႃးဢုပ်ႉပိူင်ႇမိူင်းသၼ်လွႆၸိုင်ႈတႆးႁဝ်းၶႃႈ ပီယၢဝ်းၵေႃႈ ၶၢဝ်းၵေႃႈႁိုင်ၼႆႉၼေႃႈ ၶၢဝ်းတၢင်း 70 ပီပၢႆၶႃႈ။ ယဝ်ႉၵေႃႈ ႁဵတ်းပၼ်ၽွၼ်းလီသင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၽွင်ႈၼႆႉၼေႃႈ။ ယဝ်ႉၵေႃႈ ပႃႇတီႇၼူၵ်ႉယုင်းၼႆႉၼေႃႈ ၶွင်ၼၢင်းယွမ် ဢွင်ႇသၢၼ်းသုၵျီႇ တီႈဢၼ်ပဵၼ်လူင်ပွင်ၸိုင်ႈယူႇယၢမ်းလဵဝ်ၼႆႉၼေႃႈ ၼႆႉၵေႃႈ ႁဵတ်းၽွၼ်းလီသင်ပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၽွင်ႈၼႆႉၼေႃႈ ၼႂ်းၶၢဝ်းတၢင်း 4 ပီ 5 ပီၼႆႉၼေႃႈ ၵေႃႈၸမ် 5 ပီၶႃႈ။ ဢၼ်ၼႆႉၵေႃႈ ပေႃးၶႃႈၸႂ်ယူႇမႃးထတ်းသၢင်တူၺ်းတႄႉၵေႃႈ ဢမ်ႇႁၼ်မီးၽွၼ်းလီသင်ၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ လႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ယူႇမိူၼ်ၵဝ်ႇ မိူၼ်မိူဝ်ႈၵွၼ်ႇပူၼ်ႉမႃးၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝႆႉပႃႇတီႇမၢၼ်ႈၼႆႉၼေႃႈ ပႃႇတီႇသၢင်ႇသီႈၵေႃႈ ပဵၼ်တူဝ်တႅၼ်းတပ်ႉသိုၵ်းမၢၼ်ႈၼႆႉၼေႃႈ ပႃႇတီႇၼူၵ်ႉယုင်းၼႆႉၵေႃႈ ပဵၼ်ပႃႇတီႇ ၶွင်ၼၢင်းယွမ် ဢွင်ႇသၢၼ်းသုၵျီႇၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈပဵၼ်ၵူၼ်းတႆးၼႆႉၵေႃႈ လူဝ်ႇလႆႈႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ။ ၶႂ်ႈဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်မႃးၼႆႉၼေႃႈ ႁႂ်ႈပေႃးလႆႈၶိုတ်းၵၢပ်ႈၶိုတ်းပၢၼ် ၶိုတ်းဝၢၼ်ႈပိူၼ်ႈမိူင်းပိူၼ်ႈၵႂႃႇၼၼ်ႉၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၼေႃႈ ႁဝ်းၶႃႈ လူဝ်ႇလႆႈတွတ်ႈၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈ ႁူဝ်သိူဝ်ၵေႃႈလီ သိူဝ်ၽိူၵ်ႇၵေႃႈလီၼႆႉၼေႃႈ ၼႆၶႃႈ လူဝ်ႇလႆႈပၼ် ၶႅပ်းၵၢင်ၸႂ်ပႃႇတီႇတႆးႁဝ်းၶႃႈ 100% ၼႆႉၼေႃႈ ယႃႇပေသႂ်ႇပၼ်ပႃႇတီႇပိူၼ်ႈယဝ်ႉၼႆႉၼေႃႈ။ သင်ဝႃႈၶႂ်ႈဝၢၼ်ႈမိူင်းတႆးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ သႂ်ႇပၼ်ပႃႇတီႇတႆးႁဝ်းၶႃႈ ၼမ်ၼမ်ၶႃႈ။ ဢေႃႈၶႃႈ ၵေႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ မီးဝၢၼ်ႈမီးမိူင်းၵၼ်ၼႆႉၼေႃႈ ႁဝ်းၶႃႈပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၼႆႉၼေႃႈ ၵူၼ်းဢုပ်ႉပိူင်ႇဝၢၼ်ႈမိူင်းၼႆႉၵေႃႈ လူဝ်ႇလႆႈပဵၼ်ၵူၼ်းတႆးႁဝ်းၶႃႈၶိုၼ်းၵူၺ်းၼႆႉၼေႃႈ ဢမ်ႇၸႂ်ႈဝႃႈဢဝ်ပိူၼ်ႈမႃးႁဵတ်းၶုၼ်ၼႆႉၼေႃႈ မိူၼ်မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ။ ၵွပ်ႈၼၼ် ပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်သႂ်ႇပၼ်ပႃႇတီႇတႆးႁဝ်းၶႃႈ ၼမ်ၼမ်ၶႃႈ။ ဢမ်ႇဝႃႈယူႇဝႆႉ ဝၢၼ်ႈလႂ်မိူင်းလႂ်ၼႆႉၼေႃႈ ဢၼ်ၼႆႉၵေႃႈ ယႃႇပေလိုမ်းၼႆႉၼေႃႈ။ သင်ဝႃႈႁဝ်းၶႃႈ ၶႂ်ႈဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်မႃးၼႆႉၼေႃႈ မိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ မိူၼ်ႁဝ်းၶႃႈ မိူဝ်ႈၽွင်းယၢမ်းၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်းၼၼ်ႉၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇလႆႈတူၵ်းယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၼႆႉၼေႃႈ မိူၼ်ၼင်ႇယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်မႃးၽွမ်ႉႁူမ်ႈၵၼ်သေလႄႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႉၼေႃႈ ယဝ်ႉၵေႃႈ တေႃႇသူႈၵႂႃႇၸွမ်းၵၼ်။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ဢွၼ်ၵၼ်ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဝႃႈပီႈၼွင်ႉတႆးၶႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈၶႃႈ ၼႂ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းမႂ်ႇသုင်ၶႃႈ။